မႂ်ႇသုင်ၶႃႈ ပီႈၼွင်ႉမႃးပွႆး ဝၢၼ်ႈၼွင်ၵွၵ်ႇၶမ်းႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ယၵ်ႉမုင်ႈတူၺ်းၵႂႃႇတၢင်းလႂ်ၼႆၵေႃႈ ယုမ်ႉႁၢင်ႈလီၵၼ်ၵူႈၵေႃႉယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ်ၼႆႉ လႆႈမႃးႁူပ်ႉမႃးႁၼ်ပီႈၼွင်ႉ ပဵၼ်ဢၼ် ၸႂ်မူၼ်ႈၸႂ်သိူဝ်းၸႂ်ပျေႃႇသေယဝ်ႉလႄႈ တေလႆႈၶိုၼ်းမိူဝ်းၼၼ်ႉ ၶႃႈႁဝ်းၶႂ်ႈမီးၶေႃႈၵႂၢမ်းသင်ႇဢိတ်းၼိုင်ႈၼႆႉ သင်ၸိူဝ်ႉဝႃႈမီးတီႈၽိတ်း တီႈႁိူင်းတီႈၸိူင်းၼႆၵေႃႈ လိူင်ႈၸိူင်းၵႂႃႇၼႆ ပွႆႇဝၢင်းၶႃႈၼႃႈ ၸၢႆးသေၵမ်းၶႃႈ။ သင်ဝႃႈ မိူဝ်ႈၼႆႉ ၶဝ်ပဵၼ်ဢပွႆးလူင် ပွႆးႁူင် ပွႆးႁၢင်ႈ သတ်းၼၢင်းၵေႃႈ ပွႆးတူၺ်း တူဝ်မိူင်း ဢေႃႈၶႃႈ ၸူမ်းၶႃႈ။ တူဝ်ယႃႈလူႉယၢမ်းလဵဝ်ၼႆႉ လွမ်ယၢပ်ႇတူဝ်လူႉယၢမ်းလဵဝ်ၼႆႉ ၽၢင်ႁၢင်ႈလီႁၢင်ႈလဝ်ႈ တီႈႁိူဝ်းထူယၢင်ႇၼႆႉ မၼ်းႁၢင်ႈတွၼ်းၼႃႇ လိူဝ်ပိူၼ်ႈလိူဝ်မႃးတူၺ်း။ ဢဝ်မႃးတူၺ်းၶႃႈ။ ၼႆႉၵေႃႈ ဢမ်ႇဢသၢၵ်ႈၶႃႈၼေႃႈ ဢမ်ႇပူႇလႄႈ ဢမ်ႇမႆႈ ၸင်ႇလႆႈယူႇမူၼ်ႈသိူဝ်း ပျေႃႇပီႈၶႃႈမႃးၶိုၼ်းႁဝ်း။ ဝၼ်းၼႃႈ မိူဝ်ႈယၢမ်းၼႆႉ ႁဝ်းလႆႈမႃးႁူပ်ႉၺႃး တီႈၼႂ်းဝၢၼ်ႈမိူင်း ၵေႃႈ ထမ်ႇမၸဝ်ႈမီးၸိူဝ်းၼိုင်ႈ လင်ၼႆႉဢေႃႈ ၼႆႉ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပီႈၶႃႈ ၸႂ်ၶႃႈၼေႃႈ။ သင်ဝႃႈ တူၺ်းလူးၼၼ်ႉ ပွႆးလၢမ်း ယၢမ်းမၼ်းၵူၼ်းၶိုၼ်းၼႃႈ ၸၢႆးၶႃႈ တိုၼ်းၼႃႈ မူၼ်ႈသိူဝ်းၼမ်ႉတႃၼႃႈ ၸႂ်ၶႃႈၸၢႆးၼႆႉၵေႃႈ ၵၼ်မိူဝ်းႁွတ်ႈမိူင်းၽီၼႄႇ။ လွမ်ဢယၵ်ႉၵႃႈတူၺ်း ၵေႃႈလႆႈၵႂႃႇသင်ပေႉမႃး ႁၢင်ႈႁၢင်ႈလဝ်ႈ သင်ၸိူဝ်ႉပဵၼ်မႆႈၼႆတႄႉ ၸၢႆးၶႃႈႁဝ်း တႃႇယွၼ်းၶႆႈၶဝ်ႈယူႇ ဢိင်ဝၢၼ်ႈမိူင်း။ ၵမ်းၼႆႉ ႁဝ်းလႆႈမႃး ႁူႉၸၵ်းၵၼ်ၵေႃႈၼေႃႈ လႆႈမႃးၸိုဝ်ႈၵၼ်ယဝ်ႉတႄႉ ဢၼ်ၶိုၼ်းၽႃႇတႃ ၵွႆးလူး ယၢမ်းမိူဝ်ႈလဵဝ်ၼႆႉ ၸႂ်ၶႃႈၸၢႆးၼႆႉ ပေႃးတႃႇ ၶႂ်ႈမႆႈသုင် လူးၼႆႉ။ ဢေႃႈ ၼႆႉ ၼမ်ႉၸႂ်ၵူၼ်းၸိုင်ႈၶဝ်သတေးၼႆႉ ပီႈၼွင်ႉ ဝၢၼ်ႈဝဵင်းႁႅင်သေဢမ်ႇၵႃး လုၵ်ႉတီႈသမ်ႇတီႈၵႆ ပႆတီႈယၢဝ်းမႃးၼႆၵေႃႈ မီးၼမ်ႉၸႂ်ၵူၼ်းၸိုင်ႈၶဝ်သတေးသေၼႆႉ ပုၼ်ႈတႃႇယုမ်ႉႁၢင်ႈလီတင်းလၢႆသေဢမ်ႇၵႃး ၵူၼ်းပႃးသွႆႈမွၵ်ႇႁၢင်ႈလီ ငိုၼ်းသူး ဢၼ်တီႈမီးယူႇၼႂ်းမိုဝ်းၶႃႈၸၢႆးၼႆႉ တေဢမ်ႇၸၢႆႇဢဝ်ၵူဝ်းၵႆႇဝႆႉ တူၺ်းၶမ်ႈတူၺ်းၼႂ်ၼႆၶႃႈၼေႃႈ။ လေႃႇတူၺ်း တီႈၸွမ်းႁူၺ်ႈၸွမ်းလွႆ ပႃးထႅင်ႈသဵင်ၼူၵ်ႉၼၢင်း ၸွႆႈယဝ်ႉၼႆ။ ၶိုဝ်းဝႃႈ ႁိုင်ၵေႃႈ ႁူႉၼႆၼေႃႈ။ ၶႃႈႁဝ်း လႆႈယိုဝ်းသူးမႃးသေ မႃးသွႆႈမွၵ်ႇႁၢင်ႈလီလီ တင်းယုမ်ႉႁၢင်ႈလီလီ ပီႈၼွင်ႉႁဝ်းၶႃႈ ၵူႈၵေႃႉၼႆႉ ႁူႉဝႃႈ တေလၢတ်ႈၸိုဝ်ႈၵေႃႉလႂ်ၼႆၵေႃႈ ဢမ်ႇၸၢင်ႈလၢတ်ႈၼႆ ၶႃႈတေယိုဝ်းသူးပၼ် ပီႈၼွင်ႉႁဝ်းၶႃႈ တင်းသဵင်ႈ ႁႂ်ႈလႆႈမီးငိုၼ်းမီးၶမ်းၼႆၶႃႈၼေႃႈ။ ပေႃးဝႃႈ ၶႂ်ႈယိၼ်းၼႆ ထႅင်ႈၵမ်းၼိုင်ႈ တူပ်းမိုဝ်းပၼ်လင်လင် ဢိတ်းၶႃႈလႄႈ။ ယိၼ်းၸူမ်းၶႃႈ ၸူမ်းၶႂ်ႈယူႇၶႃႈ။